မႂ်ႇသုင်ပီႈၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၶႃႈ ၸၢႆးထုၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ဢမ်ႇပေႃးမီးသင်တႄႉတႄႉၶႃႈၼေႃႈ။ ၶႃႈတေမႃးလၢတ်ႈပီႈၼွင်ႉၶဝ်ဝႃႈ ၽဵတ်ႉၶွင်ၶႃႈ ဢၼ်ၼႆႉၶႃႈၼေႃႈ မၼ်းၵေႃႈ ၺႃးမၢႆလိူင်ၶႃႈၼေႃႈ။ မၼ်းၵေႃႈ ၶႃႈတေႁဵတ်းတူဝ်တၢင်းၼႃႈၵေႃႈ မၼ်းၵေႃႈ မိူၼ်တၢင်းႁဵတ်းယဝ်ႉၶႃႈၼေႃႈ။ ၶႃႈၵေႃႈ လႆႈၶိုၼ်းႁဵတ်းၽဵတ်ႉမႂ်ႇထႅင်ႈဢၼ်ၶႃႈၼေႃႈ။ တင်ႈၽဵတ်ႉမႂ်ႇထႅင်ႈဢၼ်ၶႃႈၼေႃႈ။ ၽၢၵ်ႇပီႈၼွင်ႉၶဝ် တိတ်းတၢမ်းၽွင်ႈၶႃႈၼေႃႈ။ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽဵတ်ႉၶွင်ၶႃႈ ဢၼ်ၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ မၼ်းၺႃးမၢႆလိူင်ယဝ်ႉၶႃႈၼေႃႈ။ ႁဵတ်းၵႂႃႇၵေႃႈ သမ်ႉၵိုင်ႇတၢင်းႁဵတ်းယဝ်ႉၼႆၶႃႈၼေႃႈ။ ၵေႃႈသေလၢႆၶႃႈၼေႃႈ၊ ႁဵတ်းမႃးၵေႃႈ မၼ်းၵေႃႈ ၶႃႈၵေႃႈ လႆႈႁဵတ်းမႃးႁိုင်ယဝ်ႉၶႃႈၼေႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းၶႃႈ။ တေၶိုၼ်ႈ မၼ်းၵေႃႈ လူင်းလႆႈလူင်းလႆႈၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတေႁႃငိုၼ်းလႆႈယဝ်ႉၼႆၶႃႈဝႃႈ၊ မၼ်းတေဢမ်ႇႁႃလၢႆးလႆႈလႆႈယဝ်ႉဝႃႈ။ ၶႃႈၵေႃႈ ဢမ်ႇႁူႉလွင်ႈၽဵတ်ႉပုၵ်ႉ လွင်ႈဢီႈသင်လီၶႃႈၼေႃႈ၊ ဝႃႈပိူၼ်ႈၼႆႉၵေႃႈ ၵႄႈၶႆၵႂႃႇ ဢီႈသင်ၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈၵေႃႈ ဢမ်ႇႁူႉလၢႆးမၼ်းယဝ်ႉၵေႃႈ ၶိုၼ်းတင်ႈၽဵတ်ႉမႂ်ႇၶိုၼ်ႈမႃးထႅင်ႈဢၼ်ၶႃႈၼေႃႈ။ ၶႃႈဝူၼ်ႉဝႃႈ ၼႂ်းၽဵတ်ႉမႂ်ႇၶွင်ၶႃႈ ဢၼ်ၶႃႈတင်ႈၶိုၼ်ႈမႃးၼႆႉတႄႉ တေဢမ်ႇႁဵတ်းမိူၼ်ဢၼ်ၵဝ်ႇၶႃႈယဝ်ႉၼႆၶႃႈ။ ၽၢၵ်ႇတိတ်းတၢမ်းၽွင်ႈၶႃႈၼေႃႈ၊ ၽၢၵ်ႇတိတ်းတၢမ်းၽွင်ႈၶႃႈၼေႃႈ။ ၼင်ႇႁိုဝ်တေမီးႁႅင်းၸႂ်ႁဵတ်းထႅင်ႈၼၼ်ႉၶႃႈၼေႃႈ။ ၽၢၵ်ႇပီႈၼွင်ႉၶဝ် ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ယဝ်ႉၵေႃႈ ဢၼ်တိတ်းတၢမ်းၶႃႈမႃး ၽဵတ်ႉၵဝ်ႇၵဝ်ႇၼႆႉၼႆၵေႃႈ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈၼေႃႈ၊ တီႈတိတ်းတၢမ်းၶႃႈမႃးၶႃႈၼေႃႈ၊ တီႈတူၺ်းၶလိပ်ႉၶွင်ၶႃႈမႃးၶႃႈၼေႃႈ။ ၼႂ်းၽဵတ်ႉမႂ်ႇၼႆႉၼႆၵေႃႈ တေမီးလွင်ႈလၢၵ်ႇလၢႆး လွင်ႈပႅၵ်ႇ လွင်ႈပိူင်ႈ ပဵၼ်ၸိူင်ႉႁိုဝ် ၶလိပ်ႉၸိူင်ႉႁိုဝ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် ၵႂႃႇတူၺ်းၶႃႈၼေႃႈ၊ ၽၢၵ်ႇတိတ်းတၢမ်းၶႃႈၼေႃႈ။ ၼႂ်းၽဵတ်ႉၵဝ်ႇၼႆႉတႄႉ ၶႃႈၽႅတ်ႉတႄႉ ၶႃႈတေဢမ်ႇၽႅတ်ႉပႅတ်ႈၼင်ႇၵဝ်ႇၶႃႈၼေႃႈ။ ၶႃႈတေဢဝ်ဝႆႉၼၼ်ႉၵေႃႈ ၼင်ႇၵဝ်ႇၶႃႈ။ ယူႇမၼ်းၸၢင်ႈၶဝ်ႈတၢင်းတိုဝ်း တၢင်ႇလွင်ႈတၢင်ႇဢၼ်ၼႆၶႃႈၼေႃႈ၊ မၼ်းႁႃငိုၼ်းလႆႈၵေႃႈၼေႃႈ။ သေတႄႉသေလၢႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈႁဵတ်းမႃးႁိုင် ႁဝ်းၵေႃႈလႆႈလူင်းၶလိပ်ႉမၼ်းႁိုင်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇတိတ်းတၢမ်း ယူႇထုပ်ႉ ၽွင်ႈၶႃႈၼေႃႈ။ ၽၢၵ်ႇတိတ်းတၢမ်းၼမ်ၼမ်ၶႃႈၼေႃႈ။ ယွၼ်ႉပိူဝ်ႈၶလိပ်ႉၼႂ်း ယူႇထုပ်ႉ တႄႉၵေႃႈ တိုၵ်ႉမိူၼ်ၵဝ်ႇယူႇၶႃႈၼေႃႈ။ ၽၢၵ်ႇပီႈၼွင်ႉၶဝ် ၵႂႃႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းၶႃႈၼေႃႈ။ ၽႂ်ပႆႇလႆႈတဵၵ်းတိတ်းတၢမ်းၵေႃႈ တဵၵ်းတိတ်းတၢမ်း တဵၵ်းပၼ်တီႈႁိင်ႇလမ်လမ် တၢင်းတႂ်ႈၼႆႉၶႃႈၼေႃႈ။ ၼင်ႇႁိုဝ်တေလႆႈႁၼ်ၶလိပ်ႉမႂ်ႇမႂ်ႇၶွင်ၶႃႈ ၶႅမ်ႉပီႈၸဝ်ႈၶႃႈ။ လွင်ႈႁုၼ်ႉလွင်ႈၶူဝ်ၼႆႉၶႃႈၼေႃႈ။ ၽၢၵ်ႇၵႂႃႇတိတ်းတၢမ်းပၼ်ၶႃႈၼေႃႈ၊ တီႈၼိူဝ် ယူႇထုပ်ႉ ယဝ်ႉၵေႃႈ တီႈၼိူဝ် ၾဵတ်ႉပုၵ်ႉ ၼႆႉၶႃႈၼေႃႈ။ ၽၢၵ်ႇတိတ်းတၢမ်း ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉၶဝ်။ ဢီးလူၸႂ်ႁေဢိတ်းၶႃႈ ဢၼ်ၼႆႉ တိုၵ်ႉႁဵတ်းမႃးမႂ်ႇၵူၺ်းၶႃႈၼေႃႈ။ ဢမ်ႇႁူႉဝႃႈ မၼ်းတေပဵၼ်ၸိူင်ႉႁိုဝ်ၶႃႈ။ ၽဵတ်ႉမႂ်ႇၼႆႉ ၶလိပ်ႉၵေႃႈ ဢမ်ႇပေႃးၸၢင်ႈဢဝ် ၶလိပ်ႉၽင်ၵွႆးၵွႆးၶႃႈယူႇၼႃႇ။ မိူဝ်ႈၼႆႉတႄႉၵေႃႈ မွၵ်ႈၼႃႈယဝ်ႉၶႃႈၼေႃႈ၊ ဢမ်ႇမီးသင်တႄႉတႄႉဝႃႈဝႃႈ ဢမ်ႇမီးသင်ၼမ်ၼင်ႇၵဝ်ႇၶႃႈၼေႃႈ။ မႃးၽၢၵ်ႇပီႈၼွင်ႉၶဝ် တိတ်းတၢမ်းဝႆႉၶႃႈၼေႃႈ၊ တိတ်းတၢမ်းၽဵတ်ႉမႂ်ႇၶႃႈၼေႃႈ။ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ၊ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈၼေႃႈ၊ မႂ်ႇသုင်ၶႃႈ။